မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ၾွႆႉၶျႅၼ်ႇၼႄႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ၵူပ်းထူပ်းၵၼ် ၼႂ်းဝၼ်းထီႉ 19 လိူၼ်ထီႉ 9 ပီ 2025 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႉတႆႇၶႆႈၼႄပၼ် ၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇငိၼ်းၵၼ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ႁဝ်းမႃးထွမ်ႇၶၢဝ်ႇ ဢွၼ်တၢင်းသုတ်း ၼႆၶႃႈၼေႃႈ။ ဢေႃႈၶႃႈ ငႃးသိုၵ်းမၢၼ်ႈ တိုၵ်းၽဵဝ်ႈ TNLA ၼႂ်းၸႄႈဝဵင်းၵျွၵ်ႉမႄး ႁွတ်ႈၽႅဝ်ၵႂႃႇလႆႈတီႈ ဝၢၼ်ႈၼႃးဢၢႆႈၶၢၼ်ႉၼၼ်ႉသေ တိုၵ်ႉသိုပ်ႇပဵၼ်ပၢင်တိုၵ်း TNLA ႁၢဝ်ႈႁႅင်းယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ငႃးသိုၵ်းဢၼ်တိုၵ်ႉၶတ်းၸႂ် တိုၵ်းၶိုၼ်ႈၼႃႈၶဝ်ႈၸူးဝဵင်းၵျွၵ်ႉမႄး ဢၼ်တပ်ႉသိုၵ်း TNLA ၵုမ်းၵမ်ဝႆႉၼၼ်ႉ ပူၼ်ႉၶၢမ်ႈဝၢၼ်ႈၶၢႆးတူၼ်ႈႁုင်း ဢၼ်မီး TNLA၊ TPL၊ APDF ပႂ်ႉႁပ်ႉတိုၵ်းၵႅတ်ႇၶႄဝႆႉၼၼ်ႉလႆႈသေ တေႃႈလဵဝ် ႁွတ်ႈၽႅဝ်ၵႂႃႇလႆႈတီႈဝၢၼ်ႈၼႃးဢၢႆႈၶၢၼ်ႉ ဢၼ်ယၢၼ်ၵႆဝဵင်းၵျွၵ်ႉမႄး မွၵ်ႈ 7 လၵ်းၼႆသေယဝ်ႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်း TNLA ႁၢဝ်ႈႁႅင်းဝႆႉထႅင်ႈယူႇၼႆ လႅင်ႈၶၢဝ်ႇၼႃႈသိုၵ်းၶဝ်လၢတ်ႈၼင်ႇၼႆ။ ဢေႃႈၶႃႈ လႅင်ႈၶၢဝ်ႇၼၼ်ႉလၢတ်ႈဝႃႈ ဝၼ်းထီႉ 17 သႅပ်ႇထႅမ်ႇပႃႇ မိူဝ်ႈၼႆႉ ယၢမ်းဝၢႆးဝၼ်းၼၼ်ႉ ငႃးသိုၵ်းမၢၼ်ႈ ႁွတ်ႈၽႅဝ်မႃးတီႈဝၢၼ်ႈၼႃးဢၢႆႈၶၢၼ်ႉယဝ်ႉ ပဵၼ်ပၢင်တိုၵ်းတီႈၼႂ်းဝၢၼ်ႈ ႁၢဝ်ႈႁႅင်းဝႆႉ ထိုင်ယၢမ်းလဵဝ်ၼႆႉ ၶဝ်ပႆႇၵုမ်းၵမ်လႆႈ တင်းဝၢၼ်ႈၼင်ႇၵဝ်ႇ ဝႃႈၼႆ။ ဢေႃႈၶႃႈ ဝၢၼ်ႈၼႃးဢၢႆႈၶၢၼ်ႉၼႆႉ ပဵၼ်ဝၢၼ်ႈယႂ်ႇဝၢၼ်ႈၼိုင်ႈ မီးလင်ႁိူၼ်းၼပ်ႉႁူဝ်ပၢၵ်ႇလင်မၼ်းသေ မီးဝႆႉၼိူဝ်သဵၼ်ႈတၢင်းၵႃး ၼႂ်းၵႄႈၼွင်ၶဵဝ်ၵျွၵ်ႉမႄးသေ မီးၼႂ်းၵႄႈဝၢၼ်ႈၸၶၢၼ်းသႃႇ လႄႈ ဝၢၼ်ႈၶူဝ်မုင်းၼႆယဝ်ႉ။ ပၢင်တိုၵ်းၶွင်သီႇသိုၵ်းမၢၼ်ႈ လႄႈ သိုၵ်းတဢၢင်း TNLA တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းၸမ်လိူၼ်ယဝ်ႉသေ ၽၢႆႇသိုၵ်း TNLA၊ TPL၊ APDF ၶဝ် တိုၵ်ႉၶတ်းၸႂ်တိုၵ်းသေ ၵႅတ်ႇၶႄဝႆႉယူႇသေတႃႉ ငႃးသိုၵ်းမၢၼ်ႈ ဢၼ်လုၵ်ႉၼွင်ၶဵဝ် ထူဝ်းမႃးတၢင်းၼွင်ပိင် မုင်ႈၸူးဝဵင်းၵျွၵ်ႉမႄးၼၼ်ႉ တိုၵ်းၶၢမ်ႈပူၼ်ႉလႆႈ ဝၢၼ်ႈၼိုင်ႈယဝ်ႉ ဝၢၼ်ႈတိုၵ်းသေ ၶဝ်ႈၸူးၸမ်ဝဵင်းၵျွၵ်ႉမႄးမႃးလႃးလႃးယဝ်ႉ ဝႃႈၼႆ။ ဢေႃႈၶႃႈ ၼွၵ်ႈလိူဝ်သေၼၼ်ႉယဝ်ႉ တႃႇၵုမ်းၵမ်သဵၼ်ႈတၢင်းၶူဝ်ၵိုတ်ႈၼွင်ပိင်ၼၼ်ႉ ငႃးသိုၵ်းမၢၼ်ႈ တပ်ႉသိုၵ်းမၢၼ်ႈ တိုၵ်ႉၶိုၼ်းလေႃႇတိုၵ်း TNLA တီႈဝၢၼ်ႈၼွင်ပဵတ်း ဢၼ်ႁိမ်းၶူဝ်ၵိုတ်ႈၼၼ်ႉသေ ပၢင်တိုၵ်း တိုၵ်ႉပဵၼ်ႁၢဝ်ႈႁႅင်းယူႇထႅင်ႈ တႃႇၼိုင်ႈဝၼ်း တႃႇၼိုင်ႈ ဝႃႈၼႆ။ ဢေႃႈၶႃႈ ၶွင်သီႇသိုၵ်းမၢၼ်ႈၼႆႉ ၼင်ႇႁိုဝ်သမ်ႉပေႃးတေၸၢင်ႈ ၸၼ်ဢဝ်ၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းသီႇပေႃႉ ၶဝ်ႈပႃးၼႂ်းၼႃႈလိၼ်ပၢင်လိူၵ်ႈတင်ႈလႆႈသေ ဢၢၼ်းၵုမ်းၵမ်လႆႈတင်းသွင်ၸႄႈဝဵင်းၼႆႉ ၵွၼ်ႇပႆႇထိုင်ပၢင်လိူၵ်ႈတင်ႈၼၼ်ႉ တိုၵ်းၸၼ်သိုၵ်း တိုၵ်းၽဵဝ်ႈပႅတ်ႈၸုမ်းသိုၵ်းတဢၢင်း TNLA၊ TPL၊ APDF ၶဝ်ဝႆႉ ႁၢဝ်ႈႁႅင်းႁႅင်းယူႇၼႆယဝ်ႉ။ ငႃးသိုၵ်းမၢၼ်ႈ ဢၼ်ထူဝ်းသိုၵ်းတိုၵ်းၽဵဝ်ႈ TNLA ၼႂ်းၸႄႈဝဵင်းၵျွၵ်ႉမႄး ယူႇယၢမ်းလဵဝ်ၼႆႉ ပဵၼ်တပ်ႉမ 11၊ တပ်ႉမ 55၊ ၸၵၶ 1 လႄႈ ၸၵၶ 12 ၸဵမ်ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ တႃႇၶိုင်ၸတ်းပၢင်လိူၵ်ႈတင်ႈလႆႈ သိုၵ်းမၢၼ်ႈယိုဝ်းသိုၵ်းတဢၢင်းႁၢဝ်ႈႁႅင်းၼႆၶႃႈဢေႃႈ။ ဢေႃႈၶႃႈ ဝၢႆးလင်သိုၵ်းမၢၼ်ႈယိုတ်းဢဝ်ၶိုၼ်းလႆႈဝဵင်းၼွင်ၶဵဝ်ဢမ်ႇႁိုင် သိုၵ်းတဢၢင်းတင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း ၼႂ်းၵၢင်ၵႄႈဝဵင်းၼွင်ၶဵဝ်တင်းဝဵင်းၵျွၵ်ႉမႄး ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ သိုၵ်းမၢၼ်ႈၸႂ်ႉႁႅင်းသိုၵ်း ၶိူင်ႈၵွင်ႈလူင် ၶိူင်ႈတရူၼ်းၸိူဝ်းၼႆႉ ၵူႈသႅၼ်းသေ တင်းသွင်ၾၢႆႇ သိုပ်ႇပဵၼ်ပၢင်တိုၵ်းၵၼ်ဝႆႉ ႁၢဝ်ႈႁႅင်းယူႇ ၼႂ်းမိူင်းတႆးပွတ်းႁွင်ႇ။ ဢေႃႈၶႃႈ သိုၵ်းမၢၼ်ႈ ၶတ်းၸႂ်ထူဝ်းသိုၵ်းၶဝ်ႈၵႂႃႇတၢင်းဝဵင်းၵျွၵ်ႉမႄး ၸႂ်ႉပႃးၶိူင်ႈၵွင်ႈလူင်လႄႈတရူၼ်း ၵူႈသႅၼ်းသႅၼ်း ပွႆႇမၢၵ်ႇသႂ်ႇၸွမ်းဝၢၼ်ႈၸိူဝ်းမီးၼိူဝ်သဵၼ်ႈသၢႆတၢင်း ဢၼ်တေလႆႈလတ်းၽၢၼ်ႇၵႂႃႇႁၢဝ်ႈႁႅင်း ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလူႉၵွႆၼႆ ၼၢင်းယိင်းသႅၼ်း ဢႃႇယုမွၵ်ႈ 30 ပၢႆၵေႃႉ ယူႇဝႆႉၼႂ်းပိုၼ်ႉတီႈၸမ်ဝဵင်းၵျွၵ်ႉမႄး လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ ၵူၼ်းဝၢၼ်ႈၸိူဝ်းမီးယူႇၼႂ်းပိုၼ်ႉတီႈႁိမ်းႁွမ်းဝဵင်းၵျွၵ်ႉမႄးၼၼ်ႉ ပၢႆႈဢွၵ်ႇဝၢၼ်ႈဝႆႉမူတ်းယဝ်ႉၼႆသေတႃႉ တေႃႇထိုင်မိူဝ်ႈၼႆႉ ဝၼ်းထီႉ 17 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ်ၼႆႉတႄႉ တိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇပၼ်းယူႇ ဢမ်ႇထၢတ်ႇလႅပ်ႈ ႁိူၼ်းယေးၺႃးၾႆးမႆႈဝႆႉ ၵႂၼ်းၾႆး ၼမ်ႉလမ်ၶိုၼ်ႈလမ်ၶိုၼ်ႈ ဢမ်ႇထၢတ်ႇ။ ဢေႃႈၶႃႈ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၼွင်ၶဵဝ် ၸႄႈဝဵင်းၵျွၵ်ႉမႄး ၶၢဝ်းတၢင်းမွၵ်ႈ 4 လိူၼ်ၼႆႉလႄႈ ၵူၼ်းမိူင်းၼပ်ႉႁူဝ်သႅၼ် လႆႈပၢႆႈဢွၵ်ႇ ၽၢတ်ႇယၢၼ်ဝၢၼ်ႈ ႁိူၼ်းယေးလူႉၵွႆ ၼပ်ႉႁူဝ်ပၢၵ်ႇလင် ႁၢၼ်ႉတေႃႇထိုင်ယၢမ်းလဵဝ် ၵူၼ်းမိူင်းပိုၼ်ႉတီႈ ယင်းပႆႇၸၢင်ႈယူႇၶိုၼ်းဝၢႆႇ ၽႂ်ႁိူၼ်းမၼ်း ဝႃႈၼႆၶႃႈဢေႃႈ။ ၼႂ်းၵၢင်လိူၼ်သႅပ်ႇထႅမ်ႇပႃႇၼႆႉၵေႃႈ ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ တႂ်ႈဢမ်ႇၼၢတ်ႈသိုၵ်းမၢၼ်ႈယိုတ်းမိူင်း သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇ သဵၼ်ႈၸိုဝ်ႈၸႄႈဝဵင်း ၸိူဝ်းဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ တႃႇ 17 ၸႄႈဝဵင်း ၼႂ်းၼၼ်ႉ ဢမ်ႇပႃး သဵၼ်ႈၸိုဝ်ႈၸႄႈဝဵင်းၵျွၵ်ႉမႄး တင်းၸႄႈဝဵင်းသီႇပေႃႉ။ ၾၢႆႇၽူႈလဵပ်ႈႁဵၼ်းၵၢၼ်မိူင်း မိူင်းတႆးထတ်းသၢင် လၢတ်ႈၼႄဝႆႉဝႃႈ ၵၢၼ်တီႈၶဝ်ဢမ်ႇပိုၼ်ၽၢဝ်ႇပႃး သီႇပေႃႉ ၵျွၵ်ႉမႄးၼႆႉ ပွင်ႇဝႃႈ ၶဝ်မီးယိူင်းဢၢၼ်းတႃႇၸတ်းပၢင်လိူၵ်ႈတင်ႈ။ ယွၼ်ႉၼၼ် ပဵၼ်ႁိုဝ်ၵေႃႈ ၵွၼ်ႇၼႃႈတေၸတ်းပၢင်လိူၵ်ႈတင်ႈၼႆႉ တႃႇၵုမ်းၵမ်လႆႈၶိုၼ်း ၵျွၵ်ႉမႄး သီႇပေႃႉၼႆႉ ၶဝ်တိုၼ်းတေၶိုင်ၵူႈလၢႆး ႁႂ်ႈပေႃးလႆႈၼႆယဝ်ႉ။ ၸႄႈဝဵင်း ၸိူဝ်းသိုၵ်းမၢၼ်ႈတေဢမ်ႇၸတ်းပၢင်လိူၵ်ႈတင်ႈ 17 ၸႄႈဝဵင်းၼႆႉ ပဵၼ်ၼႂ်းၼႃႈတီႈၸုမ်းသိုၵ်းဝႃႉ UWSA၊ ၸုမ်းသိုၵ်းၵူဝ်းၵၢင်ႉ MNDAA၊ တပ်ႉသိုၵ်းမိူင်းလႃး NDAA လႄႈ ၸုမ်းသိုၵ်းတဢၢင်း TNLA ၵမ်ႈၽွင်ႈသေတႃႉ ဢမ်ႇပႃးၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၵျွၵ်ႉမႄး။ တႃႇတိုၵ်းဢဝ်လႆႈၶိုၼ်း ၸႄႈဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၸႂ်ႉဢဵၼ်ႁႅင်းသိုၵ်း တပ်ႉမ 11၊ တပ်ႉမ 55 ၸိူဝ်းၶဝ်ႈပၢင်တိုၵ်းမႃး ၸဵမ်မိူဝ်ႈ တိုၵ်းဢဝ်ဝဵင်းၼွင်ၶဵဝ်ၼၼ်ႉၵူၺ်းဢမ်ႇၵႃး ယၢမ်းလဵဝ် ၸႂ်ႉတိုဝ်းပႃးႁႅင်းသိုၵ်း ၸၵၶ 1 လႄႈ ၸၵၶ 12 ၸဵမ်ၸိူဝ်းၼႆႉထႅင်ႈ။ သၢႆငၢဝ်းသိုၵ်းမၢၼ်ႈ ၸိူဝ်းဢၼ်ထူဝ်းသိုၵ်းၶဝ်ႈၼႂ်းဝဵင်းၵျွၵ်ႉမႄး ႁႂ်ႈလႆႈၼၼ်ႉ ယၢမ်းလဵဝ် ထူဝ်းသိုၵ်းၵႂႃႇတၢင်းဝဵင်းၼွင်ၶဵဝ် ၼွင်ပိင် သဵၼ်ႈၼိုင်ႈ လုၵ်ႉတၢင်းႁူၺ်ႈၵိုတ်ႈသေ ၵႂႃႇတၢင်းဝၢၼ်ႈၼွင်ပဵတ်း ဢွၵ်ႇၶၢဝ်းတၢင်းၵႂႃႇၽၢႆႇတူၵ်းဝဵင်းမိူင်းၵုတ်ႈ တၢင်းဝၢၼ်ႈမိူင်းတၢင်ၼၼ်ႉ သဵၼ်ႈၼိုင်ႈ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ ၸႂ်ႉႁႅင်းၵူၼ်းသိုၵ်းမႂ်ႇ ၸိူဝ်းထုၵ်ႇသူင်ႇၵႂႃႇၽိုၵ်းၵၢၼ်သိုၵ်း တီႈဝဵင်းပၢင်ႇဢူး တိူင်းမၼ်းတလေး လႄႈ မိူင်းတႆးပွတ်းၸၢၼ်းၼၼ်ႉၵူၺ်းဢမ်ႇၵႃး ၵူၼ်းသိုၵ်းၼႂ်းတပ်ႉၵွင် တႂ်ႈၵုမ်းၵမ် တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ရမၶ ၸိူဝ်းတူၵ်းပုၼ်ႈၽွၼ်း ၶၢႆႉပၢင်သဝ်း ယူႇၼႂ်းထုင်ႉၼမ်ႉလၼ်ႈ လႄႈ ၸႄႈဝဵင်းမိူင်းယႆ ၸိူဝ်းၼႆႉ ၶဝ်ႈပၢင်တိုၵ်းၸွမ်း သိုၵ်းတဢၢင်း ယူႇၼႂ်းၸႄႈဝဵင်းၵျွၵ်ႉမႄးၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈ လႄႈ သိုၵ်း MNDAA ႁူပ်ႉဢုပ်ႇၵၼ်ထႅင်ႈ တီႈဝဵင်းလႃႈသဵဝ်ႈ။ ဢေႃႈၶႃႈ ဝၼ်းထီႉ 18 သႅပ်ႇထႅမ်ႇပႃႇ 2025 ယူႇတီႈၸုမ်းတူဝ်တႅၼ်း ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈ လႄႈ တူဝ်တႅၼ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈၶိုၼ်းႁူပ်ႉဢုပ်ႇၵၼ်ထႅင်ႈ တီႈႁူင်းလိုဝ်ႈသဝ်း ၸၢင်ႉသွင်တူဝ် ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ လႆႈႁူႉၼင်ႇၼႆ။ ဢေႃႈၶႃႈ မိူဝ်ႈဝၼ်းထီႉ 16 သႅပ်ႇထႅမ်ႇပႃႇ 2025 ၼႂ်းတွၼ်ႈယၢမ်းၵၢင်ၼႂ်ၼၼ်ႉ ၵႃးႁူမ်ႇလူမ်ႈသိုၵ်းၵူဝ်းၵၢင်ႉ MNDAA ၶဝ်ႈမႃးၼႂ်းဝဵင်းလႃႈသဵဝ်ႈ ဢၼ်ၶွမ်ႇမသျိၼ်ႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉသေယဝ်ႉ ၸုမ်းတူဝ်တႅၼ်းၶွမ်ႇမသျိၼ်ႇသိုၵ်းမၢၼ်ႈ လႄႈ တူဝ်တႅၼ်းသိုၵ်းၵူဝ်းၵၢင်ႉ MNDAA လႆႈႁူပ်ႉထူပ်းၵၼ်ထႅင်ႈ တီႈႁူင်းလိုဝ်ႈသဝ်း ၸၢင်ႉသွင်တူဝ်ၼႆ ၵူၼ်းၸမ်ၸႂ်ၵူဝ်းၵၢင်ႉ လၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆ။ ဢေႃႈၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈတူၼ်ႈလိူၼ်သႅပ်ႇထႅမ်ႇပႃႇ ဝၼ်းထီႉ 3 ၼၼ်ႉၵေႃႈ ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈ လႄႈ သိုၵ်းၵူဝ်းၵၢင်ႉ MNDAA ႁူပ်ႉထူပ်းၵၼ်တီႈဝဵင်းလႃႈသဵဝ်ႈသေ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၵူၺ်း သိုၵ်းမၢၼ်ႈ လႄႈ သိုၵ်းၵူဝ်းၵၢင်ႉ MNDAA ၶဝ်လႆႈႁူပ်ႉဢုပ်ႇၵၼ်သွင်ပွၵ်ႈယဝ်ႉ လႆႈႁူႉၼင်ႇၼႆ။ ၸႂ်ႈၶႃႈဢေႃႈ ၶဝ်ႁူပ်ႉၵၼ်တီႈႁူင်းလိုဝ်ႈသဝ်း ၸၢင်ႉသွင်တူဝ် ပွၵ်ႈၵမ်းၼႆႉ ၶဝ်ဢုပ်ႇၵၼ်ၵဵဝ်ႇလူၺ်ႈလွင်ႈသင် ဢၼ်ဝႃႈၼၼ်ႉတႄႉ ဢမ်ႇႁူႉ။ လႆႈႁၼ်ဝႃႈ မိူဝ်ႈႁူဝ်လိူၼ်ၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ် ၶိုၼ်းသူင်ႇၵူၼ်းၸိူဝ်းယၢမ်ႈႁဵတ်းၵၢၼ်တီႈလႃႈသဵဝ်ႈ မိူဝ်ႈၽွင်းသိုၵ်းၵူဝ်းၵၢင်ႉၵုမ်းၵမ်ၼၼ်ႉ ၶိုၼ်းပၼ်တပ်ႉသိုၵ်းမၢၼ်ႈၶဝ်ဢေႃႈ။ ၼႂ်းပၢင်ၵုမ်ဝႃႈ ယႃႇပေၵႂႃႇသၢင်ႈပၼ်ႁႃၸိူင်ႉၼႆထႅင်ႈ ဝႃႈၼႆဢေႃႈ။ ၼႆႉတႄႉ ပဵၼ်ပိူင်လူင်မၼ်းၸွမ်း ၼင်ႇတီႈၶႃႈလႆႈႁူႉမႃးၼႆႉ ၵူၼ်းၸမ်ၸႂ်သိုၵ်းၵူဝ်းၵၢင်ႉၵေႃႉၼိုင်ႈ လၢတ်ႈၼင်ႇၼႆဢေႃႈၶႃႈ။ ၽွင်းမိူဝ်ႈမီးၶၢဝ်ႇဢွၵ်ႇဝႃႈ ၵူၼ်းႁဵတ်းၵၢၼ် ၶႃႈႁၢပ်ႇၵၢၼ်ၶုၼ် ႁွင်ႈၵၢၼ်ၽၢႆႇတႂ်ႈ ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈ တေၶိုၼ်းပွၵ်ႈမိူဝ်း ၼင်ႈလုမ်းၸႄႈဝဵင်းသႅၼ်ဝီ ဢၼ် MNDAA ၵုမ်းၵမ်ဝႆႉၼၼ်ႉ တႄႇဢဝ်ဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ၼႆၼၼ်ႉၵေႃႈ ၼႃႈသိၼ်ႇတပ်ႉသိုၵ်းမၢၼ်ႈ လႄႈ ၽူႈမီးပုၼ်ႈၽွၼ်း MNDAA ၶဝ်လႆႈႁူပ်ႉထူပ်းၵၼ်တီႈဝဵင်းလႃႈသဵဝ်ႈ ၼႂ်းၶၢဝ်းတၢင်းလိူၼ်လဵဝ်ၵူၺ်း မီးၵႂႃႇသွင်ပွၵ်ႈယဝ်ႉသေတႃႉ ၵဵဝ်ႇလူၺ်ႈလွင်ႈၼႆႉ တင်းသွင်ၾၢႆႇသွင်ပႃႈ ဢမ်ႇလႆႈပိုၼ်ၶၢဝ်ႇဢွၵ်ႇသင်မႃးၼႆယဝ်ႉ။ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈ သိုပ်ႇလၢတ်ႈၼႄဝႃႈ တီႈပၢင်ၵုမ်ၼၼ်ႉ ၶဝ်ဢုပ်ႇၵၼ်လွင်ႈသင် ၶဝ်ဢမ်ႇလၢတ်ႈသေတႃႉ တူၺ်းၵူၼ်းသိုၵ်းမၢၼ်ႈၶဝ်တႄႉ ႁွတ်ႈမႃးယဝ်ႉ။ ၵူၼ်းပိုၼ်ႉတီႈၶဝ်ၵေႃႈလၢတ်ႈဝႃႈ ၽႂ်လိူဝ်လႆႈ ၶဝ်တေႁွတ်ႈမႃးယဝ်ႉ။ သိုၵ်းၵူဝ်းၵၢင်ႉလႄႈ တပ်ႉသိုၵ်းမၢၼ်ႈၶဝ်ၼႆႉ ၵႆႉၵႆႉမီးလွင်ႈႁူပ်ႉဢုပ်ႇၵၼ်တီႈဝဵင်းလႃႈသဵဝ်ႈ ၼိုင်ႈလိူၼ်ၼိုင်ႈပွၵ်ႈလႄႈ ၼႂ်းလိူၼ်ၼႆႉၵူၺ်း လႆႈဝႃႈၶဝ်ႁူပ်ႉၵၼ်မီးသွင်ပွၵ်ႈယဝ်ႉ။ ဢၼ်ၼႆႉမီးလွင်ႈလၢၵ်ႇလၢႆးဢၼ်ၼိုင်ႈၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်ၸူႇလၢႆႇ ပူၼ်ႉမႃးၼၼ်ႉၵေႃႈ ၶွမ်ႇမသျိၼ်ႇသိုၵ်းမၢၼ်ႈ လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇၵၼ် တီႈႁူင်းလိုဝ်ႈသဝ်း ၸၢင်ႉသွင်တူဝ် ဝဵင်းလႃႈသဵဝ်ႈၼၼ်ႉသေ လႆႈဢုပ်ႇဢူဝ်းၵၼ် လွင်ႈၵႃႈၾႆးၾႃႉ လႄႈ လွင်ႈၵဵပ်းၶွၼ်ႇ ၶူဝ်းၵုၼ်ႇၵႃႉ ၸိူဝ်းၼႆႉၼႆ ၵူၼ်းၸမ်ၸႂ်သိုၵ်းၵူဝ်းၵၢင်ႉၶဝ် လၢတ်ႈၼႄၼင်ႇၼႆ။ ယွၼ်ႉၶႄႇမိပ်ႇဢီး လႄႈ သိုၵ်းၵူဝ်းၵၢင်ႉ MNDAA လႆႈထွၼ်ဢွၵ်ႇလႃႈသဵဝ်ႈ မိူဝ်ႈဢေႇပရႄႇ 22 ဝၼ်းၼၼ်ႉသေ ၵႂႃႇပၵ်းတပ်ႉယူႇသဝ်း ၼႂ်းပိုၼ်ႉတီႈ ဢၼ်ယၢၼ်ၵႆလႃႈသဵဝ်ႈ 4 လၵ်းၼၼ်ႉသေ ယၢမ်းလဵဝ် ၶွင်သီႇသိုၵ်းမၢၼ်ႈ ၵုမ်းၵမ်ဝႆႉ ၼႂ်းဝဵင်းတႃႇ 12 ပွၵ်ႉၼႆယဝ်ႉ။ ယၢမ်းလဵဝ် ၽူႈမီးပုၼ်ႈၽွၼ်း ႁွင်ႈၵၢၼ် ထႃႇၼသၢႆယႃႇ ပႃႈတႂ်ႈၶွမ်ႇမသျိၼ်ႇသိုၵ်းမၢၼ်ႈ တိုၵ်ႉဢွၵ်ႇၶၢဝ်းတၢင်းၵႂႃႇ တီႈဝဵင်းလႃႈသဵဝ်ႈ လႄႈ ဝၢၼ်ႈႁိမ်းႁွမ်းသေ သပ်းလႅင်းၼႄ လၢႆးၸႂ်ႉတိုဝ်း ၶိူင်ႈပၼ်သဵင် ဢီႇလႅၵ်ႉထရေႃးၼိၵ်ႉ တႃႇပၢင်လိူၵ်ႈတင်ႈၼႆ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ပၢင်တိုၵ်းသိုၵ်းမၢၼ်ႈ တိုၵ်ႉပဵၼ်ယူႇ ႁိမ်းဝၢၼ်ႈမူၵ်ႉ တပ်ႉပၢင်သဝ်း ၶွင်သီႇသိုၵ်းမၢၼ်ႈ ၵၢင်ၽွင်ႈၺႃး သိုၵ်းလုၵ်ႉၽိုၼ်ႉၶဝ် သိမ်းဢဝ် ဝႃႈၼႆၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 18 လိူၼ်သႅပ်ႇထႅမ်ႇပႃႇ ပၢင်တိုၵ်းသိုပ်ႇပဵၼ်ယူႇ တေႃႇထိုင် လိူၼ်သႅပ်ႇထႅမ်ႇပႃႇ 18 ဝၼ်း တီႈႁိမ်းဝၢၼ်ႈမူၵ်ႉ ၸႄႈဝဵင်းၵႃႇထႃႇ ၸႄႈဝဵင်းသၵႅင်း လႅၼ်လိၼ်မိူင်းၶၢင်သေ တပ်ႉပၢင်သဝ်း ၶွင်သီႇသိုၵ်းမၢၼ်ႈ ၵၢင်ၽွင်ႈၵေႃႈ လႆႈသိမ်းဢဝ်ဝႆႉၼႆယဝ်ႉ။ ၵူၼ်းၸမ်ၸႂ် တပ်ႉသိုၵ်းလုၵ်ႉၽိုၼ်ႉ ၵေႃႉၼိုင်ႈ လၢတ်ႈဝႃႈ ပၢင်တိုၵ်းၼႆႉ မီးမႃး 4 ဝၼ်းယဝ်ႉ။ မိူဝ်ႈၸဝ်ႉၼႆႉ လႆႈငိၼ်းဝႃႈ မၢၵ်ႇဢၼ်လုၵ်ႉၼိူဝ်ၵၢင်ႁၢဝ်မႃး ၵႆႉၵႆႉပွႆႇ။ ၶွင်သီႇသိုၵ်းမၢၼ်ႈၼႆႉ လႆႈဢဝ်မၢၵ်ႇပွႆႇမႃး ၸဵမ်မိူဝ်ႈလိူၼ်သႅပ်ႇထႅမ်ႇပႃႇ 15 ဝၼ်း ဢၼ်ပဵၼ်ပၢင်တိုၵ်းၵၼ်ၼၼ်ႉသေ လႆႈႁူႉဝႃႈ မိူဝ်ႈသႅပ်ႇထႅမ်ႇပႃႇ 17 ဝၼ်း ၵၢင်ၼႂ်ၼၼ်ႉ ၶိုၼ်းပွႆႇမၢၵ်ႇထႅင်ႈၼႆယဝ်ႉ။ ယၢမ်းလဵဝ် ဝဵင်းဝၢၼ်ႈမူၵ်ႉ ယူႇတႂ်ႈၵုမ်းၵမ် တပ်ႉသိုၵ်းလုၵ်ႉၽိုၼ်ႉ ဢၼ်ၽူႈၵွၼ်းၸႄႈဝဵင်းၵႃႇထႃႇ ၼႃႈလိၼ်သိုၵ်းမၢႆ 1 လႄႈ တပ်ႉၸုမ်း 245 ႁူမ်ႈၵၼ်ႁဵတ်းသၢင်ႈ ၵၢၼ်တိုၵ်းတေႃးၵၼ်။ ၽူႈမီးပုၼ်ႈၽွၼ်း ၽၢႆႇၼႃႈသိုၵ်းလုၵ်ႉၽိုၼ်ႉ ၵေႃႉၼိုင်ႈ လၢတ်ႈဝႃႈ တေႃႇထိုင်မိူဝ်ႈလဵဝ် တီႈႁိမ်းဝဵင်းၼႆႉ မီးလၢၼ်ႇၵူတ်ႇထတ်း ႁူၵ်းတီႈ။ လၢၼ်ႇၵူတ်ႇထတ်းၼႆႉ ပဵၼ်ဝၢၼ်ႈမိတ်ႉသထေး ၶျိၼ်း ၵႃႇၵိၼ်းၵွၼ်း 1 လႄႈ 2၊ တႃႇဝၢႆးၵွၼ်း တႃႇဝၢႆးၵွၼ်း AGPT ၵျွၵ်ႉၵူဝ်ႇၵွၼ်း လႄႈ သတႃးၵွၼ်း ဢၼ်သိမ်းလႆႈ မိူဝ်ႈသႅပ်ႇထႅမ်ႇပႃႇ 15 ဝၼ်းၼၼ်ႉသေ တီႈၵူတ်ႇထတ်းၸိူဝ်းၼႆႉ တပ်ႉၸုမ်း SNA 614 လႆႈႁူႉဝႃႈ မီးႁႅင်းသိုၵ်း 400 ပၢႆၼႆယဝ်ႉ။ ဝဵင်းဝၢၼ်ႈမူၵ်ႉ လႄႈ ႁိမ်းႁွမ်းမၼ်း ပဵၼ်ပိုၼ်ႉတီႈ ဢၼ်တပ်ႉသိုၵ်းၸိုင်ႈၸၢတ်ႈတႆး SNA လႄႈ တပ်ႉပႃႈတႂ်ႈ ၶွင်သီႇသိုၵ်း တပ်ႉၸုမ်း 77 ႁူမ်ႈၵၼ် တူင်ႉၼိုင်ၵႂႃႇမႃး ယွၼ်ႉပိၵ်ႉဢိုတ်းဝႆႉ ယွၼ်ႉပိၵ်ႉဢိုတ်းဝဵင်းသေ မီးၵူၼ်းၶမ်ဝႆႉယူႇလႄႈ လႆႈငိၼ်းဝႃႈ ၵူၼ်းၸိူဝ်းၶမ်ဝႆႉၸိူဝ်းၼၼ်ႉၵေႃႈ ၺႃးၽေးပၢင်တိုၵ်းၼႆသေတႃႉ ပႆႇလႆႈႁူႉတႅတ်ႈတေႃး။ ထုင်ႉထမ်ႇၽမ်မူၵ်ႉၼႆႉ မီးၼႂ်းၵႄႈဝဵင်းပိၼ်ႇယႂႃႇ လႄႈ ဝဵင်းဢိၼ်းတေႃး ဢၼ်လူင်ပွင်ၸိုင်ႈ ၽွမ်ႉႁူမ်ႈၸိုင်ႈတႆး ၵုမ်းၵမ်ဝႆႉ ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ႁူင်းတဝ်ႈၵႅတ်ႉတႅၵ်ႇ လႄႈ ၾႆးမႆႈ တီႈဝၢၼ်ႈၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ ဝႃႈၼႆၶႃႈ။ ဢေႃႈၶႃႈ မိူဝ်ႈဝႃး ႁူဝ်ၶမ်ႈ လိူၼ်သႅပ်ႇထႅမ်ႇပႃႇ 18 ဝၼ်း တီႈဝၢၼ်ႈၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ ႁူင်းသႂ်ႇၵႅတ်ႉတႅၵ်ႇ လႄႈ ၾႆးမႆႈၵႂႃႇၼႆ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄ တီႈသိုဝ်ႇၶၢဝ်ႇ တဢၢင်းသူၺ်ႇၽိၼ်ႇမေႇ ၼင်ႇၼႆ။ ဢေႃႈၶႃႈ မိူဝ်ႈၼႆႉ လိူၼ်သႅပ်ႇထႅမ်ႇပႃႇ 18 ဝၼ်း ယၢမ်းႁူဝ်ၶမ်ႈ 5 မူင်း 30 မိၼိတ်ႉၼၼ်ႉ ပၢႆၼၼ်ႉ ႁၢၼ်ႉၶၢႆၶူဝ်းၶွင်ၵိၼ်ယႅမ်ႉ လႄႈ ႁိူၼ်းၶၢႆတႃႇၵႅတ်ႉ ဢၼ်မီးၼႂ်းပွၵ်ႉ 2 ဝၢၼ်ႈၼမ်ႉၽၵ်းၵႃၼၼ်ႉ တႅၵ်ႇသေ ၾႆးမႆႈၵႂႃႇၼႆယဝ်ႉ။ ၼၢင်းယိင်းၵူၼ်းၼမ်ႉၽၵ်းၵႃ ၵေႃႉၼိုင်ႈ လၢတ်ႈတီႈသူၺ်ႇၽိၼ်ႇမေႇဝႃႈ ႁၢၼ်ႉၶၢႆၶူဝ်းၶွင်ၵိၼ်ယႅမ်ႉ လႄႈ ႁူင်းသႂ်ႇၼမ်ႉမၼ်း ႁူမ်ႈၵၼ်သေ ၾႆးတေမႆႈ မိူၼ်ႁူင်းသႂ်ႇၼမ်ႉမၼ်းတႅၵ်ႇၼၼ်ႉ ႁိူၼ်းၶဝ်မီးသၢမ်လင် ၾႆးမႆႈၵႂႃႇတင်းမူတ်း ဝႃႈၼႆ။ ၾႆးဢမ်ႇလၢမ်းမႆႈၵႂႃႇတၢင်းတၢင်ႇႁိူၼ်း လႄႈ လွင်ႈလူႉသုမ်း ၵႃႈႁိုဝ်တႄႉ ပႆႇလႆႈႁူႉ ဝႃႈၼင်ႇၼႆ။ ဢေႃႈၶႃႈ မိူဝ်ႈလိူၼ်မေႇ 26 ဝၼ်းၼၼ်ႉ ၾႆးမႆႈတီႈပွၵ်ႉ 2 ၼမ်ႉၽၵ်းၵႃ။ ဢိူင်ႇၼမ်ႉၽၵ်းၵႃၼႆႉ ပဵၼ်ဢိူင်ႇဢၼ်တပ်ႉသိုၵ်းလွတ်ႈလႅဝ်းသၢဝ်းၶေႃၶၢင် KIA ၵုမ်းၵမ်ဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ လႅင်ႈၶၢဝ်ႇသိုၵ်းတဢၢင်း သူၺ်ႇၽိၼ်ႇမေႇ တႅမ်ႈတၢင်ႇဝႆႉ ႁူင်းပလိၵ်ႈ ၸီႉၵွၼ်း ဝဵင်းၵၼ်ႇပႃႇလူဝ်ႇ ၺႃးပလိၵ်ႈတၢႆႁူၵ်းၵေႃႉ ဝႃႈၼႆၶႃႈ။ ဢေႃႈၶႃႈ ႁူင်းပလိတ်ႉၸီႉၵွၼ်ႇ ဢၼ်မီးတီႈဝဵင်းၵၼ်ႇပလူဝ်ႇ ၸႄႈမိူင်းသၵၢႆးၼၼ်ႉ လႆႈထုၵ်ႇၸုမ်းလုၵ်ႉၽိုၼ်ႉၶဝ် ယိုဝ်းသႂ်ႇသေ ပလိၵ်ႈၶွင်ႇသီႇသိုၵ်း ႁူၵ်းၵေႃႉ လႆႈတၢႆၵႂႃႇ ၼႂ်းၸုမ်းၵႅတ်ႇၶႄၵူၼ်းမိူင်း ဝဵင်းတူၼ်ႈတီး ဢၼ်ၶဝ်ႈပႃးၼႂ်းပၢင်တိုၵ်းၼၼ်ႉ လၢတ်ႈၼႄၼင်ႇၼႆ။ ဢေႃႈၶႃႈ မိူဝ်ႈသႅပ်ႇထႅမ်ႇပႃႇ 18 ဝၼ်း ယၢမ်းဝၢႆးမူင်း 3 မူင်းၼၼ်ႉ ႁူင်းပလိတ်ႉၸီႉၵွၼ်ႇ ထုၵ်ႇၸုမ်းလုၵ်ႉၽိုၼ်ႉၶဝ် ၶဝ်ႈယိုဝ်းသေ ၵူၼ်းႁူၵ်းၵေႃႉ ပႃးၸဵမ်ၽူႈမီးၸၼ်ႉ လႄႈ ၸဝ်ႈၼႃႈတီႈပလိၵ်ႈ လႆႈတၢႆၵႂႃႇၼႆယဝ်ႉ။ လိူဝ်ၼၼ်ႉ ၽွင်းယိုဝ်းၼၼ်ႉ တီႉၺွပ်းလႆႈ ပလိၵ်ႈသီႇၵေႃႉ ၵူၼ်းႁိူၼ်းသီႇၵေႃႉ ဢိၵ်ႇၵူၼ်းတူၵ်းၶွၵ်ႈသၢမ်ၵေႃႉ ၼႂ်းႁူင်းပလိၵ်ႈ လႄႈ တပ်ႉသိုၵ်းလုၵ်ႉၽိုၼ်ႉ ၸင်ႇလႆႈထွၼ်ဢွၵ်ႇၵႂႃႇ ဢမ်ႇမီးလွင်ႈတုမ်ႉတိူဝ်ႉသင် ဝႃႈၼႆ။ ဢေႃႈၶႃႈ ၽူႈၶဝ်ႈၸုမ်းလုၵ်ႉၽိုၼ်ႉ ဝဵင်းၵၼ်ႇပလူဝ်ႇ ၵေႃႉၼိုင်ႈ လၢတ်ႈတီႈၸဝ်ႈသိူဝ်ၽိူၵ်ႇဝႃႈ မႃသိုၵ်းၶဝ် ဢမ်ႇပၼ်တၢင်းၸွႆႈထႅမ်သင် ၽွင်းၶဝ်တိုၵ်းႁူင်းပလိၵ်ႈၼၼ်ႉ ဝႃႈၼႆ။ ၸုမ်းပျီႇတူႉၸိတ်ႉ ၸႄႈမိူင်းၵၼ်ႇတႃး လႄႈ ၸုမ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈ ပႃးၸဵမ်ၸုမ်းပျီႇတူႉၸိတ်ႉ တူဝ်ဝၢၼ်ႈၼႆယဝ်ႉ။ လွင်ႈဢၼ်ၵူၼ်းႁၢႆႉ ၶဝ်ႈမႃးယိုဝ်းႁူင်းပလိၵ်ႈၸီႉၵွၼ်ႇ ၸႄႈဝဵင်းၵၼ်ႇတႃးၼၼ်ႉ ယူႇတီႈၶွင်ႇသီႇသိုၵ်း ဢမ်ႇပၼ်ပိုၼ်ၽၢဝ်ႇ ၶေႃႈမုၼ်းသင်ၼႆယဝ်ႉ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်း လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈၶၢဝ်ႇတႆး ၾၢႆႉသျႅၼ်ႇၼႄႇ ၵႂႃႇတင်းမူတ်းတင်းသဵင်ႈယူႇၶႃႈဢေႃႈ။ သင်မီးတီႈဢၢၼ်ႇၽိတ်းၵႂႃႇ ၽိတ်းပိူင်ႈၵႂႃႇၼႆၵေႃႈ ဝၢင်းၶႂၢင်းပၼ်သေၵမ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။